မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးယႅၵ်ႉယဵမ်ႈတူၺ်း ၾၢင်ႁၢင်ႈတၢင်းႁၢင်ႈလီ သၽႃႇဝမွၵ်ႇၵုမ်ႈ ဢၼ်ငၢႆးမိူၼ်ၼင်ႇမၢၵ်ႇႁူဝ်ၼႆၶႃႈ။ ပေႃးယဝ်ႉၵေႃႈ မီးပႃး လွၼ်ႉမွၼ်းၵႂၢမ်းသွၼ်ၸႂ် ႁႃလွင်ႈႁဵတ်းတၢင်းသၢင်ႈ သင်ဝႃႈ လေႃးၽယႂ်ႇၼႃႇ ပေႃးဝႃႈၼႆၸိုင်ၼႆ ၸၢင်ႈႁၢမ်းၵိၼ်ၵူၺ်းဢမ်ႇၵႃး ၸၢင်ႈမီးလွင်ႈတၢင်းလိူတ်ႇမႆႈၼၼ်ႉ မႃးၸူးတူဝ်ၸဝ်ႈၵဝ်ႇ ဝႃႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း လွၼ်ႉမွၼ်းၵႂၢမ်းသွၼ်ၸႂ်ၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ သင်ဝႃႈၶႂ်ႈလႆႈဝႆးၼၼ်ႉၼႆ မၼ်းၸၢင်ႈလူႉၵွႆၵူၼ်ႇပင်းလႆႈဝႆးၼႆၶႃႈဢေႃႈ။ ၵူၼ်းမၢင်ၵေႃႉၼႆႉ ၶႂ်ႈမၢၵ်ႈမီးဝႆး ၶႂ်ႈဢွင်ႇမၢၼ်ဝႆးသေၵေႃႈ ဢမ်ႇယွမ်းပႆသဵၼ်ႈတၢင်း ၸွမ်းၼင်ႇၶၵ်ႉၼင်ႇတွၼ်ႈ ၸွမ်းၼင်ႇသိၵ်ႈၶူဝ်လႆၶႃႈၼေႃႈ။ ယွၼ်ႉပိူဝ်ႈဝူၼ်ႉဝႃႈ မီးသဵၼ်ႈတၢင်းလတ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တႄႉမၼ်းၼႆႉ ပေႃးဝႃႈပႆသဵၼ်ႈတၢင်းလတ်းၶႃႈၼေႃႈ ဢမ်ႇသၢင်ႇထုၵ်ႇၼႆၵေႃႈ ထၢင်ႇဝႃႈတေလႆႈဝႆး သမ်ႉၸၢင်ႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼႆၶႃႈၼႃႇ ၸၢင်ႈတူၵ်းႁူၺ်ႈၵႂႃႇလႆႈ ႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ လႆႈမႃးၼမ် ၵူၺ်းၵႃႈႁၵ်ႉသႃဢမ်ႇပဵၼ်ၼႆၵေႃႈ မၼ်းၵေႃႈၸၢင်ႈႁၢႆလၢႆၵႂႃႇသဵင်ႈမူတ်းၼႆၶႃႈ။ ၵူၼ်းမၢင်ၵေႃႉၼႆႉ ၶဝ်မေႃႁႃငိုၼ်းၼႃႇၶႃႈၼေႃႈ မေႃႁႃၵူႈၸိူဝ်ႉၵူႈလွင်ႈၼႆၶႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇမီးၼမ်ႉၵတ်ႉၼႂ်းတွၼ်ႈၶွင်ၵၢၼ်ႁၵ်ႉသႃၼႆၵေႃႈ လႆႈမႃးၵမ်းလဵဝ်ၵူၺ်းၵေႃႈ မူတ်းသဵင်ႈၵႂႃႇဝႆးၼႃႇၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈ ဢမ်ႇမီးဝိၼႄး ဢမ်ႇမီးပၵ်း ဢမ်ႇမီးပိူင် မီးၵႃႈႁိုဝ်ၵေႃႈ မၼ်းႁၢႆလၢႆၵႂႃႇသဵင်ႈမူတ်း မၼ်းၸူမ်ႁၢႆၵႂႃႇသဵင်ႈမူတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၼႆႉ လိူဝ်သေဝႃႈ မီးတၢင်းၶတ်းၸႂ် မေႃႁႃငိုၼ်းယဝ်ႉ သမ်ႉတေလႆႈမီးပၵ်းပိူင်လႄႈ မီးၼမ်ႉၵတ်ႉၼႂ်းတွၼ်ႈၶွင်ၵၢၼ်ႁၵ်ႉသႃ သိမ်းပႅင်းထႅင်ႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၼႆၶႃႈ ႁၼ်ၽွၼ်းပၢင်ႈၽွၼ်းလီလိူဝ်သေ လွင်ႈထုၵ်ႇမႅၼ်ႈထမ်းတြႃးၶႃႈ။ မၢင်ၵေႃႉၼႆႉ ပေႃးႁၼ်ထိုင်ဝႃႈ မၼ်းမီးၽွၼ်းပၢင်ႈၽွၼ်းလီတေႃႇတူဝ်ၸဝ်ႈၵဝ်ႇၼႆၵေႃႈ ႁတ်းႁဵတ်းၵူႈၸိူဝ်ႉၵူႈမဵဝ်းၶႃႈ။ ပႄႉသမ်ႉဝႃႈ လႆႈၵႂႃႇလႅၼ်ပိူၼ်ႈ လႆႈၵႂႃႇၵဝ်းပိူၼ်ႈ လႆႈၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈ လႆႈၵႂႃႇပေႉၵိၼ်ပိူၼ်ႈၼႆၵေႃႈ ၶဝ်ယွမ်းႁဵတ်းသဵင်ႈမူတ်း ပိူဝ်ႈတႃႇတေလႆႈၽွၼ်းပၢင်ႈၽွၼ်းလီ တွၼ်ႈတႃႇတူဝ်ၶဝ်။ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်မဵဝ်းမဵဝ်းၼႆႉ ၶဝ်ႁူႉယူႇဝႃႈ မၼ်းပဵၼ်လွင်ႈလႅၼ် ၵူၺ်းၵႃႈ ၶဝ်ၵေႃႈယွမ်းႁဵတ်း ပိူဝ်ႈတႃႇတေလႆႈငိုၼ်းမႃး ႁဵတ်းၸိူင်ႉၼႆဢေႃႈ။ ၵူၼ်းတီႈဢၼ်မီးပၢႆးဝူၼ်ႉၸိူင်ႉၼင်ႇၼႆၼႆႉၶႃႈၼႃႇ လိုၼ်းသုတ်းဝၼ်းၼိုင်ႈမႃးၼႆႉ ဝူတ်ႈတွပ်ႇဝူတ်ႈတႅၼ်းၶႃႈၼေႃႈ ပိူၼ်ႈၵေႃႈတေမႃးယဵပ်ႇၶဝ်ၶိုၼ်း ၶဝ်ၵေႃႈၸၢင်ႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇမိူၼ်ၵၼ်ယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ သင်ဝႃႈလေႃးၽယႂ်ႇႁႅင်းၼႃႇပူၼ်ႉတီႈၼႆၸိုင်ၼႆႉ ၸၢင်ႈႁဵတ်းႁႂ်ႈပဵၼ်ၵူၼ်းတီႈတူၺ်းဢမ်ႇႁၼ်သင် ဢမ်ႇတီႈပိူၼ်ႈႁွင်ႉဝႃႈတႃမွတ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃးဝႃႈၶႂ်ႈလႆႈသင်သေမဵဝ်းမဵဝ်း ၶႂ်ႈလႆႈၼႃႇ ၶႂ်ႈလႆႈတႄႉ ၶႂ်ႈလႆႈဝႃႈ ပေႃးဝႃႈၼႆၸိုင် ၶဝ်တေတႄႇဢမ်ႇထွမ်ႇၽႂ်ယဝ်ႉၼႆၶႃႈၼေႃႈ။ ၽႂ်လႂ်ၵႃႈ ၶႂ်ႈမႃးလၢတ်ႈ ၶႂ်ႈမႃးၾၢင်ႉ ၶႂ်ႈမႃးတိူၼ်းဝႃႈၼႆသေတႃႉ ၶဝ်ၵေႃႈတိုၼ်းဝႃႈဢမ်ႇၶဝ်ႈၸႂ် ဢမ်ႇသူၼ်ၸႂ်ၶႃႈၼေႃႈ။ ၶဝ်ၼႆႉၵေႃႈ တေဢဝ်တူဝ်ၸဝ်ႈၵဝ်ႇၶဝ်ဝႃႈ ပဵၼ်ယႂ်ႇ ဢမ်ႇထွမ်ႇၽႂ် ဢမ်ႇသူၼ်ၸႂ်ၽႂ်။ မၢင်ပွၵ်ႈမၢင်လႂ်ၼႆႉ ၶဝ်ၶိုၼ်းလႅၼ်တူဝ်ၸဝ်ႈၵဝ်ႇ ၶဝ်ၶိုၼ်းဝႃႈ လွင်ႈဢၼ်ၶဝ်ႁဵတ်းၼႆႉ ပဵၼ်သမ်ႉဝႃႈမၼ်းဢမ်ႇထုၵ်ႇဢမ်ႇမႅၼ်ႈဝႃႈၼႆသေတႃႉ ၶဝ်ၵေႃႈတေဝူၼ်ႉဝႃႈ မၼ်းထုၵ်ႇမၼ်းမႅၼ်ႈယူႇၼႆၶႃႈဢေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ သင်ဝႃႈႁဵတ်းသၢင်ႈၵႂႃႇလူၺ်ႈ ဢမ်ႇမီးသတိ ဝီႇရိယ ပိင်ႇၺႃႇ ပေႃးဝႃႈၼႆတႄႉ လိုၼ်းသုတ်းၼႆၵေႃႈ ၸဝ်ႈၵဝ်ႇၼၼ်ႉ ပႆသဵၼ်ႈတၢင်းၽိတ်းလႄႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လူၺ်ႈၼမ်ႉမိုဝ်းတူဝ်ၸဝ်ႈၵဝ်ႇၶိုၼ်းၼၼ်ႉၵူၺ်းယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈၼေႃႈ။ ပေႃးဝႃႈဢမ်ႇမီးၶေႃႈၵႂၢမ်းဢၼ်ဝႃႈပေႃးၵေႃႈ ဢမ်ႇမီးၶေႃႈၵႂၢမ်းဢၼ်ဝႃႈမီးတၢင်းသိူဝ်း။ ၵူၼ်းလေႃးၽယႂ်ႇၶဝ်ၼႆႉၼႆႉ ၶဝ်တေဢမ်ႇႁူႉဝႃႈတူဝ်ၶဝ်ၼၼ်ႉ မီးပဵင်းပေႃးယဝ်ႉ ဢမ်ႇၼၼ်ၵေႃႈ ပေႃးၽဵင်းယဝ်ႉ ႁဵတ်းၼႆၼႃႇ ၶဝ်ၵေႃႈတေႁိူဝ်ႉယူႇတေႃႇၸူဝ်ႈသုတ်းပၢၼ်ၶဝ်ၼၼ်ႉယဝ်ႉၶႃႈ။ ၶဝ်တေၵုမ်ႇဝူၼ်ႉ မီးယဝ်ႉၶႂ်ႈမီးထႅင်ႈ လႆႈယဝ်ႉၶႂ်ႈလႆႈထႅင်ႈ ႁဵတ်းၼႆလူင်ယူႇတိၵ်းတိၵ်းၶႃႈ။ မၢင်ၵေႃႉၼႆႉ မၢၵ်ႈမီးလီပဵၼ်ယဝ်ႉ ယင်းဢမ်ႇယွမ်းမႅင်ႇပၼ်ပိူၼ်ႈၵူၺ်းဢမ်ႇၵႃးၼႆႉ ယင်းမီးလွင်ႈၶီႇၼဵၵ်းတဵၵ်းတဵင်ပိူၼ်ႈ လွၵ်ႇငိုတ်ႈပိူၼ်ႈ လူလၢႆပိူၼ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပေႉၵိၼ်ပိူၼ်ႈ ႁဵတ်းၸိူင်ႉၼႆထႅင်ႈလူးၵွၼ်ႇၼႆၶႃႈၼေႃႈ။ ပေႃးဝႃႈမီးပၢႆးဝူၼ်ႉၸိူင်ႉၼႆတႄႉၵေႃႈ တေဢမ်ႇမီးတၢင်းသိူဝ်းလႆႈယဝ်ႉ တင်းၸူဝ်ႈတင်းၸၢတ်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈၵေႃႈ လေႃးၽဢၼ်ဝႃႈၼႆႉ ပေႃးဝႃႈႁဝ်းၶႃႈလေႃးၽဢိတ်းဢွတ်းႁေလႄႈ ႁဝ်းၶႃႈၶတ်းၸႂ်ၵႂႃႇၼႆႉ မၼ်းၵေႃႈပဵၼ်လွင်ႈတီႈလီၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈလေႃးၽယႂ်ႇႁႅင်းၼႃႇပူၼ်ႉတီႈ ထိုင်တီႈဢမ်ႇဝူၼ်ႉသွၼ်ႇ ဢၼ်လႂ်ၽိတ်းဢၼ်လႂ်ထုၵ်ႇ ယဝ်ႉၵေႃႈႁဵတ်းႁွတ်ႈလူင်းၵႂႃႇ ၼႆၼၼ်ႉတႄႉၵေႃႈ မၼ်းၵေႃႈတေၸၢင်ႈမီးၽွၼ်းပၢင်ႈ ဢၼ်တုမ်ႉယွၼ်ႈတေႃႇႁဝ်းၶႃႈၼၼ်ႉမႃး လွႆးလွႆးယူႇယဝ်ႉၼႆၶႃႈ။ မၢင်ၵေႃႉၵေႃႈႁူႉတူဝ် မိူဝ်ႈပႆႇတူၵ်းလိုၼ်းၵေႃႈ သွၼ်ဝႃႈၵၢမ်ႇလီၵႂႃႇ၊ မၢင်ၵေႃႉၼႆႉ ၽိူဝ်ႇဝႃႈႁူႉတူဝ်ၵေႃႈ သမ်ႉပေႃးတူၵ်းလိုၼ်းယဝ်ႉၼႆၶႃႈ။ ႁဝ်းၶႃႈတေၾၢင်ႉႁၼ်မႅၼ်ႈၶႃႈၼေႃႈ၊ ဝူင်ႈဝၢင်ႈၼႆႉၵေႃႈ ၵႆႉၵႆႉမီးၶၢဝ်ႇငၢဝ်းဢွၵ်ႇမႃး၊ မၢင်ၵေႃႉၼႆႉ ၶဝ်ၵေႃႈၶႂ်ႈမၢၵ်ႈၶႂ်ႈမီးဝႆးၶႃႈၼေႃႈ၊ ႁဵတ်းႁွတ်ႈလူင်းၵႂႃႇ မၢင်ပွၵ်ႈမၢင်လႂ်ၵေႃႈ ၵႂႃႇလႅၼ်ၵႂႃႇၵဝ်းပိူၼ်ႈၼႆ ၶဝ်လိုမ်းဝူၼ်ႉသွၼ်ႇပႅတ်ႈယဝ်ႉဝႃႈ မၼ်းမႅၼ်ႈႁႃႉ ဢမ်ႇမႅၼ်ႈႁႃႉ၊ မၼ်းၸွမ်းသိၼ်ႁႃႉ ဢမ်ႇၸွမ်းထမ်းႁႃႉ၊ ၸွင်ႇမၼ်းမႅၼ်ႈပၵ်းပိူင်ႁႃႉၼႆ ႁဵဝ်ၵေႃႈလိုၼ်းသုတ်းၼႆ ၶဝ်ၵေႃႈမီးငိုၼ်းယူႇၼႃႇ၊ ၵူၺ်းၼႃႇ ဝႃႈၸိူင်ႉၼင်ႇဝႃႈၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ၵေႃႈ လႆႈၵႂႃႇယူႇတီႈၼႂ်းၶွၵ်ႈၶင် လႄႈၸိူဝ်းၼႆႉၵေႃႈ လႆႈႁၼ်မီးမႃးလၢႆၵေႃႉယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈမီးသတိဝီႇရိယပိင်ႇၺႃႇ ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ၽဵၵ်ႉၶမ်းၶူမ်းၶျီးဝိတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ သင်ႁၼ်ထိုင်ဝႃႈ မီးၽွၼ်းလီၵေႃႈ ၸွႆႈမႅင်ႇပၼ် သိုပ်ႇပိုၼ်ၽႄႈသျႄးၵႂႃႇလႆႈၼႆၶႃႈၼႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၾၢင်ႁၢင်ႈတၢင်းႁၢင်ႈလီ သၽႃႇဝ မွၵ်ႇၵုမ်ႈၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 12 ပီ 2025 ၼႆႉၶႃႈ ၼႆႉၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မွၵ်ႇၵုမ်ႈႁၢင်ႈလီၼႃႇ ငၢႆးမိူၼ်ၼင်ႇမၢၵ်ႇႁူဝ်ၼႆၶႃႈဢေႃႈ မႃးမီးဝႆႉယူႇတီႈၼိူဝ်လွႆ ႁဵတ်းၸိူင်ႉၼႆၶႃႈၼႃႇ။ ပိူင်ပဵၼ်ဢၼ်ၼႆႉတႄႉၵေႃႈ တေလႆႈဝႃႈ ဢမ်ႇပေႃးႁႃတူၺ်းလႆႈငၢႆႈၼၼ်ႉၶႃႈၼႃႇၼေႃႈ မၼ်းဢမ်ႇပေႃးသူႈပဵၼ် ႁဵတ်းၸိူင်ႉၼႆၼႆၶႃႈဢေႃႈ။ ပိူင်ပဵၼ်ဢၼ်ၼႆႉၶႃႈ မၼ်းၼႄၼႆႉ မွၵ်ႈ 1 ၸူဝ်ႈမူင်းပၢႆ ၸိူင်ႉၼႆ လုၵ်ႉၵွၼ်ႇယဝ်ႉ မွၵ်ႇၵုမ်ႈမၼ်းၵေႃႈ ၸင်ႇၵွႆႈၸၢင်ႇႁၢႆၵႂႃႇၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်တီႈပိူၼ်ႈလႆႈၸႂ်တူၺ်းတၢင်းႁၢင်ႈလီသၽႃႇဝၼၼ်ႉၼႆၵေႃႈ လႆႈထၢႆႇၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇ ႁေၵေႃႈ လႆႈတူၺ်းတၢင်းႁၢင်ႈလီသၽႃႇဝ တင်းႁိုင်ယူႇယဝ်ႉၼႆၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈၼႆႉ တၢင်းပိုၼ်ႉတီႈဝၢၼ်ႈဝဵင်းတီႈပီႈၼွင်ႉၶႃႈယူႇၼၼ်ႉၶႃႈလူး ၸွင်ႇမီးၶႃႈႁႃႉ ဢမ်ႇၼၼ်ၵေႃႈ ၸွင်ႇၵႆႉႁၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း လၢၵ်ႇလၢႆးလီဢၢမ်းတႄႉၶႃႈၼေႃႈ ၼႆၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း တၢင်းႁဝ်းတႄႉၵႆႉပဵၼ်ၼႃႇလႄႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ ၵေႃႈပဵၼ်တၢင်းႁၢင်ႈလီသၽႃႇဝၼႆၶႃႈ။ တူၺ်းယဝ်ႉၵေႃႈ ၵျေႃႇၸႂ်လီၼႆၶႃႈၼေႃႈ သႃႇယႃႇတႃလီၼႃႇ ၸွင်ႇဝႃႈၼၼ်ၶႃႈ။ ၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းလႄႈ ၸွႆႈတဵၵ်းလႆႉတဵၵ်းသျႄး သိုပ်ႇပိုၼ်ၽႄႈပၼ်လႄႈ ပၼ်တၢင်းႁၼ်ထိုင်မႃး ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။